မႂ်ႇသုင်ၶႃႈ ပီႈၼွင်ႉႁဝ်း။ မိူဝ်ႈၼႆႉၵေႃႈ မီးလူတ်ႉလီႇဝူဝ်ႇ လူတ်ႉၶူင်းၶႃႈ ပီႈၼွင်ႉၶႃႈၼႃႈ၊ လူတ်ႉတူဝ်ႇယူဝ်ႇတႃႇၶႃႈ ၵၼ်းၼိုင်ႈၶႃႈ။ ဢၼ်ၼႆႉ ၸဝ်ႈၶွင်မၼ်းမွၵ်ႇဝႃႈ မၼ်းမီးသဵင်ၼႆၶႃႈဝႃႈၼႃႈ ပီႈၼွင်ႉၶႃႈၼႃႈ၊ မေႃးမႃးတၢင်းလင်ၼႆၶႃႈဝႃႈ။ ၽိူဝ်ႇႁဝ်းမႃးယႃႉၵလွင်း ႁဝ်းမႃးတူၺ်းၶႃႈၼေႃႈ၊ ၼွတ်ႉၵလွင်း ဢွၵ်ႇမူတ်းၶႃႈ ပီႈၼွင်ႉၶႃႈၼႃႈ။ တူၺ်းၶႃႈလူး၊ မီးတႄႉႁွႆးၼႆၶႃႈၼႃႈ။ ၼၢတ်ႈယူႇတၢင်းတႂ်ႈၼႆႉၶႃႈ ပီႈၼွင်ႉ ၶႃႈလူး။ ၼႆႉၶႃႈ ဢဝ်ပေႃးႁၵ်းပေႃးႁိၵ်ႈမူတ်းၶႃႈၼႆႉ ၼႆႉၶႃႈ။ လူဝ်ႇလူဝ်ႇ ပီႈၸႂ်ၶႃႈၼႃႈ။ ၼႆႉၶႃႈ ပေႃးႁၵ်းမူတ်းၶႃႈၼႃႈ။ ႁၵ်းယဝ်ႉၵေႃႈ ၵတ်ႉၵႃႈမၼ်းၵေႃႈၶမ်ၶႃႈၼႃႈ၊ ယဝ်ႉမၼ်းၵေႃႈယူႇၵွင်ဝႆႉတၢင်းတႂ်ႈၼႃႈၶႃႈၼေႃႈ။ မၼ်းၵေႃႈႁဵတ်းႁႂ်ႈမၼ်းဢမ်ႇၶိုၼ်ႈမႃး ယဝ်ႉၵေႃႈမၼ်းၵေႃႈၶၢင်ႉဝႆႉၼၼ်ႉၼႃႈၶႃႈၼႄႈ။ ပေႃးၶၢင်ႉဝႆႉၼၼ်ႉတႄႉ ၶဵဝ်ႈမၢၵ်ႇၵွႆမူတ်းၶႃႈ ပီႈၼွင်ႉၼႃႈ။ တူၺ်းၶႃႈလူး၊ လူဝ်ႇ ဢွၵ်ႇမႃးမူတ်းၶႃႈၼႃႈ ပီႈၼွင်ႉၼႃႈ။ ၵၢမ်ႇလီၸႃႉ ပေႃးဝႃႈၶဝ်ႈၵႂႃႇၶမ်ဝႆႉတၢင်းတႂ်ႈၼႆတႄႉ လူဝ်ႇ ၵွႆလဵဝ် ၵွႆမူတ်းၶႃႈၼႃႈ။ ပေႃးႁဵတ်းၼၼ်တႄႉ ဢၼ်ၼႆႉၵွႆဢမ်ႇၵႃး ပီႈၼွင်ႉၶႃႈၼႃႈ၊ ၽဝ်းၵေႃႈၵွႆပႃးၶႃႈၼႆႉ ပီႈၼွင်ႉၶႃႈ။ ဢၢႆႈၽဝ်းသိူဝ်ၶႃႈၼႃႈ ပီႈၼွင်ႉၶႃႈ။ ဢၼ်ၼႆႉၶႃႈ တင်းသဵင်ႈၼႆႉၶႃႈၼႃႈ မၼ်းၵူတ်ႉၶႃႈ ပီႈၼွင်ႉၶႃႈၼႃႈ။ မႃးၶႃႈၼႆႉ ပီႈၼွင်ႉၶဝ်ဝႃႈမၼ်း ပိူၼ်ႈတူၺ်းၸိူင်ႉႁိုဝ်ဝႃႈ မၼ်းၵူတ်ႉ ၵူတ်ႉၼႆၶႃႈၼႃႈ ပီႈၼွင်ႉၶႃႈၼေႃႈ။ ၼႆႉၶႃႈ ဢဝ် ႁဝ်းမၼ်းတေမီးႁူးၽဝ်းၼႆၶႃႈၼႃႈ ပီႈၼွင်ႉၼႃႈ။ ဢဝ်သွင်ႇတူၺ်းၵႂႃႇၼႆၶႃႈၼႃႈ၊ တူၺ်းၶဝ်ႈၵႂႃႇၼႆၶႃႈ မၼ်းတေႁၼ်ၵူတ်ႉၵူတ်ႉၼႆၶႃႈၼႃႈ။ ၵူၺ်းၵႃႈ ၵႅမ်ႇရႃႇၶဝ် ၶဝ်ပေႃႉမၼ်းတေဢမ်ႇႁၼ်ၼႆၶႃႈၼေႃႈ ပီႈၼွင်ႉၶႃႈၼေႃႈ။ ပေႃးမၢၵ်ႇတႃတူၺ်းၼႆႉ မၼ်းတေတူၺ်း မၼ်းတေႁၼ်ၵူတ်ႉၵူတ်ႉၼႆၶႃႈၼႃႈ၊ မၼ်းတေဢမ်ႇသိုဝ်ႈၵၼ်ၼႃႈ။ တီႈတႄႉမၼ်း မၼ်းတေလႆႈသိုဝ်ႈၵၼ်ၶႃႈၼႃႈ။ ဢေႃႈ မၼ်းတေလႆႈသိုဝ်ႈၵၼ်ၶႃႈ။ ၵူၺ်းၵႃႈ ႁဝ်းသွင်ႇဢဝ်ယဝ်ႉ မၼ်းဢမ်ႇသိုဝ်ႈၶႃႈၼေႃႈ။ ပေႃးဢမ်ႇသိုဝ်ႈၵေႃႈ လႆႈဝႃႈမၼ်းၵူတ်ႉၶႃႈၼႃႈ ပီႈၼွင်ႉၼႃႈ။ ဢဝ် ဢၼ်ၼႆႉၵေႃႈ ၵႃႈလႆႈပဵၼ်ၼေႃႈၶႃႈ။ ယဝ်ႉၵေႃႈ မၢၵ်ႇပေႃးလေႃႉလင်ၶႃႈၼႃႈ ပီႈၼွင်ႉၶႃႈ၊ မၢၵ်ႇၶွင်လင်ၼႃႈၶႃႈ။ ဢၼ်ၼႆႉၵေႃႈ တေလႆႈပဵၼ်ပႃးၶႃႈ။ ဢူဝ်ႈ ဢၼ်ၼၼ်ႉ တေၸဵပ်းၼၵ်းၼႃႇၶႃႈၼႃႈ။ ၶႃႈ မၼ်းတေႁၼ်ႁဵတ်းၼႆ ပီႈၼွင်ႉၼႃႈ၊ သွင်ႇၶဝ်ႈၵႂႃႇတူၺ်းၶႃႈလူး တွင်ႈႁၼ်ၼႆၶႃႈၼႆႉ။ မၼ်းတေဢမ်ႇသိုဝ်ႈၶႃႈၼႃႈ၊ တီႈတႄႉမၼ်း မၼ်းတေလႆႈသိုဝ်ႈဢေႃႈ။ ပေႃးႁဵတ်းၼၼ်ၼႆ မၼ်းတေႁဵတ်းႁႂ်ႈၽဝ်းၵူတ်ႉၶႃႈၼႃႈ၊ ပေႃးၽဝ်းၵူတ်ႉလႄႈ မၢၵ်ႇပေႃးမၼ်းတေၵွႆတိုၵ်းတိုၵ်းၶႃႈၼႃႈ ပီႈၼွင်ႉၼႃႈ။ ဢေႃႈ မၢၵ်ႇပေႃးၵွႆတိုၵ်းၼႆႉ ပီႈၼွင်ႉၶဝ်တူၺ်းၼႆလႄႈ ၽဝ်းမၼ်းမေႃၵူတ်ႉၶႃႈၼႃႈ၊ ပေႃးမေႃၵူတ်ႉၼႆ မၼ်းၸမ်ၵွႆဢႃႈ ပီႈၼွင်ႉၶႃႈၼႃႈ။ ပေႃးဝႃႈဢၼ်ၼႆႉ မၼ်းၸႂ်ႈၽဝ်းလွႆးၶႃႈၼေႃႈ၊ ပဵၼ်ၽဝ်းထမ်ႇမတႃႇ ၽဝ်းတိတ်းလူတ်ႉၶႃႈၼႃႈ ပီႈၼွင်ႉၶႃႈၼႃႈ။ ဢေႃႈ ဢၼ်ၼႆႉၵေႃႈ မႃးၽၢၵ်ႇပၼ်ပီႈၼွင်ႉၶဝ်ၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။